ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈတဵၵ်းၶၢၼ်းၵဵပ်းငိုၼ်းသူင်ႇပၼ်ၵူၼ်းၽိုၵ်းၵၢၼ်သိုၵ်း ၵူၼ်းမိူင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉ။ လုၵ်ႈၸၢႆးၽူႈၵွၼ်းႁူင်းႁဵၼ်းၵၼ်ႉၸၼ် လုၵ်ႈႁဵၼ်းဢွၼ်ႇယိင်းၵေႃႉၼိုင်ႈ တီႈဝဵင်းတူၼ်ႈတီး။ ၵူၼ်းၺႃးၵုမ်းၶင်မွၵ်ႈ 80 ၵေႃႉပၢႆႈဢွၵ်ႇ ၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈ။ ၾုၼ်ႇၵွၼ်းၼမ်ႁႅင်း တီႈ 38 ၸႄႈတွၼ်ႈ ၼႂ်းမိူင်းထႆး ၸဝ်ႈၼႃႈတီႈပၼ်ၾၢင်ႉ ႁႂ်ႈဢိုတ်းႁူင်းႁဵၼ်းသေ သွၼ်ၼိူဝ်ဢွၼ်ႇလၢႆး။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ပၢႆးတူဝ်ႁိုဝ်ပၢႆးၸႂ် ဢမ်ႇထုၵ်ႇလီလူလၢႆ ဢမ်ႇဝႃႈၾၢႆႇၼွၵ်ႈႁိုဝ် ၼိူဝ်ဢွၼ်ႇလၢႆး တၵ်းမီးတၢင်းၽိတ်း ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၸဵမ်မိူဝ်ႈသိုၵ်းမၢၼ်ႈဢွၵ်ႇပိူင် ၵူၼ်းမိူင်းတေလႆႈႁဵတ်းသိုၵ်းၼၼ်ႉ သိုၵ်းမၢၼ်ႈတဵၵ်းၶၢၼ်းၵဵပ်းဢဝ်ၵူၼ်းၼုမ်ႇၵူၺ်းဢမ်ႇၵႃး တဵၵ်းၶၢၼ်းယွၼ်းငိုၼ်းမႃးၵူႈလိူၼ် ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇတႃႇၵိၼ်လဵင်ႉတွင်ႉ။ ၵူၼ်းမိူင်းပိုၼ်ႉတီႈတူၼ်ႈတီးၵေႃႉၼိုင်ႈလၢတ်ႈဝႃႈ ယၢမ်းလဵဝ် ၽူႈၵွၼ်းပွၵ်ႉတႂ်ႈသိုၵ်းမၢၼ်ႈ တဵၵ်းၶၢၼ်းႁႂ်ႈသႂ်ႇငိုၼ်း 100,000 တေလႆႈပၼ်ၼႂ်းၶၢဝ်းတၢင်း 2 ဝၼ်း။ မိူဝ်ႈလိူၼ်ပူၼ်ႉမႃးၼႆႉၵူၺ်း တိုၵ်ႉသႂ်ႇပၼ်ၵႂႃႇ သွင်သၢမ်မိုၼ်ႇ။ ၽွင်းၶၼ်ၶူဝ်းၵုၼ်ႇပုင်ႈၶိုၼ်ႈႁႅင်းၼႆႉ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉ တႃႇႁႃၵိၼ်လဵင်ႉတွင်ႉ ဝႃႈၼႆ။ လိူဝ်သေၼၼ်ႉ ၼႂ်းႁူဝ်လိူၼ်ၼႆႉ သိုၵ်းမၢၼ်ႈၵဵပ်းဢဝ်သဵၼ်ႈမၢႆၵူၼ်းၼုမ်ႇ ၸိူဝ်းဢႃႇယုတဵမ် ၼႂ်းၸႄႈဝဵင်းတူၼ်ႈတီး တႃႇသူင်ႇၽိုၵ်းၵၢၼ်သိုၵ်းထႅင်ႈ။ ၵူၼ်းပႃးသဵၼ်ႈၸိုဝ်ႈၸိူဝ်းၼၼ်ႉ သင်ဢမ်ႇၶႂ်ႈၵႂႃႇၽိုၵ်းၵၢၼ်သိုၵ်း တေလႆႈပၼ်ငိုၼ်း 70 သႅၼ်။ ၵူၼ်းၼုမ်ႇဢႃႇယုတဵမ်သေ ၸိူဝ်းၵႂႃႇမီးဝႆႉၼွၵ်ႈမိူင်းၼႆၵေႃႈ တဵၵ်းၶၢၼ်းၵဵပ်းငိုၼ်း ၵႃႈဢမ်ႇလႆႈဢမ်ႇၸူးၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈဝႆႉၼင်ႇၼႆ။ မိူဝ်ႈဝူင်ႈပူၼ်ႉမႃးၼႆႉ မီးၶၢဝ်ႇလိုဝ်းဢွၵ်ႇမႃးထႅင်ႈဝႃႈ ဝၢႆးလင်ပၢင်လိူၵ်ႈတင်ႈ ၸုပ်ႈထီႉ 3 ၼႆႉ သိုၵ်းမၢၼ်ႈႁၢင်ႈႁႅၼ်းဝႆႉ တႃႇလႆႈၵဵပ်းသိုၵ်းၵူၼ်းမႂ်ႇၵႂႃႇထႅင်ႈ ၼႂ်းၼႃႈတီႈၶဝ်ၵုမ်းၵမ်ဝႆႉ ဝႃႈၼႆ။ လုၵ်ႈၸၢႆးၽူႈၵွၼ်းႁူင်းႁဵၼ်းသုၼ်လဵဝ် တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၵၼ်ႉၸၼ်လုၵ်ႈႁဵၼ်းဢွၼ်ႇယိင်းၵေႃႉၼိုင်ႈ ယၢမ်းလဵဝ် ၺႃးတီႉၺွပ်းၵုမ်းၶင်တူဝ်ဝႆႉ ဝႃႈၼႆ။ ၽူႈၸၢႆးၼၼ်ႉ ၸိုဝ်ႈႁွင်ႉ သႃႇၼီႇတူၺ်း ဢႃႇယု 29 ပီ ပဵၼ်လုၵ်ႈၸၢႆးဢူးမွင်ႇမွင်ႇ ၽူႈၵွၼ်းႁူင်းႁဵၼ်းသုၼ်လဵဝ် ဢွင်ႇယေႇတိတ်ႉ တီႈဝဵင်းတူၼ်ႈတီး။ ပူၼ်ႉမႃးဝၼ်းထီႉ 15 လိူၼ်ထူၼ်ႈ 1 ယၢမ်းၵၢင်ဝၼ်း ဢွၼ်ႇယိင်းၵေႃႉၼိုင်ႈ ပဵၼ်လုၵ်ႈႁဵၼ်းၸၼ်ႉ 12 ၵရဵတ်ႉ 12 ဢမ်ႇယူႇလီသေ ယွၼ်းၶႂၢင်ႉတီႈမေႃသွၼ်ယဝ်ႉ ၵႂႃႇလိုဝ်ႈတီႈၼႂ်းႁွင်ႈသဝ်း။ ၽွင်းၼၼ်ႉ သႃႇၼီႇတူၺ်း မႃးႁွင်ႉထိုင်တီႈႁွင်ႈမၼ်းၼၢင်းသေ လွၵ်ႇငိူၵ်ႈၵၼ်ႉၸၼ်လူလၢႆမၼ်းၼၢင်းၼႆ ၵူၼ်းႁူႉပိူင်လွင်ႈၼႆႉ တွပ်ႇဝႆႉတီႈသိုဝ်ႇ The People Voice ၼင်ႇၼႆ။ ဝၢႆးၼၼ်ႉ ဢွၼ်ႇယိင်းၼၼ်ႉ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းလႄႈ ၸင်ႇလမ်းႁႃတူဝ်သႃႇၼီႇတူၺ်း။ ၼႂ်းဝၼ်းထီႉ 18 လိူၼ်ထူၼ်ႈ 1 ၽူႈမီးပုၼ်ႈၽွၼ်းၶဝ် တီႉၺွပ်းလႆႈတူဝ်မၼ်းၸၢႆး တီႈႁူင်းႁႅမ်းတူၼ်ႈတီး ဝႃႈၼႆ။ ဢိင်ၼိူဝ်လွင်ႈၼႆႉ ပေႃႈမႄႈလုၵ်ႈႁဵၼ်း ၸိူဝ်းၵႂႃႇဝႆႉလုၵ်ႈလၢင်း တီႈႁူင်းႁဵၼ်းသုၼ်လဵဝ် တီႈဢွင်ႇယေႇတိတ်ႉၼၼ်ႉ ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈလုၵ်ႈလၢင်းၽႂ်မၼ်းဝႆႉ။ လိူဝ်ၼၼ်ႉ တိုၵ်းသူၼ်းၽူႈမီးပုၼ်ႈၽွၼ်းၶဝ် ႁႂ်ႈဢဝ်တၢင်းၽိတ်းၼၵ်းၼႃ တီႈသႃႇၼီႇတူၺ်း ဝႃႈၼႆ။ မိူဝ်ႈဝႃးဝၼ်းထီႉ 18 လိူၼ်ထူၼ်ႈ 1 ၶၢဝ်းယၢမ်းၵၢင်ၼႂ်ၸဝ်ႈ ၵူၼ်းၺႃးၵုမ်းၶင်ဝႆႉမွၵ်ႈ 80 ၵေႃႉ တီႈၶွၵ်ႈမႄႈၸႄႈ ၼႂ်းၼႃႈတီႈၶွင်ႇသီႇၾၢႆႇၽွင်းငမ်းၸူဝ်ႈၵၢင်မိူင်းယၢင်းလႅင် IEC ၵုမ်းၵမ်ဝႆႉၼၼ်ႉ လၵ်ႉပၢႆႈဢွၵ်ႇၶွၵ်ႈသေ လွတ်ႈတူဝ်ၵႂႃႇ ဝႃႈၼႆ။ ၸိူဝ်းၶဝ်ပဵၼ်ႁၢႆးသိုၵ်းသိုၵ်းမၢၼ်ႈ ဢၼ်ၺႃးတီႉၺွပ်းၵုမ်းၶင်ဝႆႉ ၼႂ်းပၢင်တိုၵ်းလၢႆလၢႆတီႈၼႆ ၵူဝ်ပၺႃးၽူႈၼမ်းလႆႈမၢႆ 2 ၼႂ်းၸုမ်း IEC တွပ်ႇလၢတ်ႈဝႆႉတီႈသိုဝ်ႇ BBC ၼင်ႇၼႆ။ ဝၼ်းၼၼ်ႉ ၶၢဝ်းယၢမ်းၵၢင်ၼႂ်ၸဝ်ႈ မွၵ်ႈ 1 မူင်း ၽူႈဢဝ်ပုၼ်ႈၽွၼ်းၾၢႆႇယူတ်းယႃၵေႃႉမႂ်ႇ တီႈၶွၵ်ႈၼၼ်ႉ ႁိမ်ဢဝ်ၵွင်ႈတီႈၵူၼ်းပႂ်ႉႁူမ်ႇလူမ်ႈသေ ပွႆႇဢွၵ်ႇၵူၼ်းၺႃးၵုမ်းၶင်။ ၵူၼ်းပႂ်ႉႁူမ်ႇလူမ်ႈသမ်ႉ ၺႃးမတ်ႉမိုဝ်းသႂ်ႇဝႆႉၼႂ်းၶွၵ်ႈၶိုၼ်း ဝႃႈၼႆ။ ၸိူဝ်းၶဝ်ဢဝ်ပႃးၵႂႃႇ ၵွင်ႈ ၵဝ်ႈလဝ်း မၢၵ်ႇမိုဝ်ႉၸိုၼ်းယၢမ်း ၶူဝ်းၶွင်ၵိၼ်ယႅမ်ႉ ၾူၼ်း ၶိူင်ႈလၢတ်ႈလႄႈ ငိုၼ်းတင်းၼမ်သေ ပၢႆႈလွတ်ႈတူဝ်ၵႂႃႇ။ ယၢမ်းလဵဝ် ၸုမ်း IEC မိူင်းယၢင်းလႅင် တိုၵ်ႉလိုပ်ႈလမ်းသွၵ်ႈႁႃတူဝ်ၶဝ်ၶိုၼ်းၼႆ သိုဝ်ႇ Federal FM ၼႆႉၵေႃႈ ႁၢႆးငၢၼ်းဢွၵ်ႇဝႆႉၼင်ႇၼႆ။ ၼႂ်းမိူင်းယၢင်းလႅင်ၼႆႉ မိူဝ်ႈပီပူၼ်ႉမႃးၼႆႉၵေႃႈ ယၢမ်ႈပဵၼ်လွင်ႈၵူၼ်းၺႃးၵုမ်းၶင်ၶွၵ်ႈ ယႃႉၶွၵ်ႈသေ လၵ်ႉပၢႆႈဢွၵ်ႇ။ ဢိင်ၼိူဝ်လွင်ႈၼႆႉသေ ယၢမ်းလဵဝ် ၵူၼ်းပိုၼ်ႉတီႈ ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈဝႆႉ ၵူဝ်မႃးႁဵတ်းႁၢႆႉၸူၼ်ၵၼ်ၶိုၼ်း ဝႃႈၼႆ။ မိူဝ်ႈဝႃးဝၼ်းထီႉ 19 လိူၼ်ထူၼ်ႈ 1 ဝၼ်းဢႃးတိတ်ႉ ၵၢင်ၶမ်ႈ သိုၵ်းမၢၼ်ႈယိုတ်းမိူင်း တင်းၸုမ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းမိူင်းမိတ်ႈ။ မိူဝ်ႈၼႆႉၵၢင်ၼႂ် သိုၵ်းမၢၼ်ႈပႂ်ႉၵူတ်ႇထတ်း တၢင်းၶဝ်ႈတၢင်းဢွၵ်ႇ ႁၢဝ်ႈႁႅင်း ဝႃႈၼႆ။ မိူဝ်ႈဝႃးၵၢင်ၶမ်ႈ မွၵ်ႈ 9 မူင်းၼႆႉ သွင်ၾၢႆႇယိုတ်းၵိုတ်းၵၼ် ႁိုင်မွၵ်ႈၶိုင်ႈၸူဝ်ႈမူင်း။ ၽွင်းပၢင်တိုၵ်းၼၼ်ႉ လႆႈယိင်းပႃးသဵင်ၶိူင်ႈတရူၼ်းလႄႈ ႁိူဝ်းမိၼ်။ ၵဵဝ်ႇၵပ်းပၢင်တိုၵ်းသေ ငဝ်းလၢႆးမီးၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ဢမ်ႇၸၢင်ႈယိုၼ်ယၼ်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈႁၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 ပူၼ်ႉမႃးၼႆႉ သိုၵ်းတဢၢင်း TNLA တူၵ်းလူင်းၵိုတ်းတိုၵ်းၵၼ်တင်းသိုၵ်းမၢၼ်ႈသေ ထွႆဢွၵ်ႇတီႈမိူင်းမိတ်ႈ မိူင်းၵုတ်ႈ။ တပ်ႉသိုၵ်းမၢၼ်ႈ ၶဝ်ႈၵုမ်းၵမ်ၶိုၼ်းၼႂ်းဝဵင်းသေ ၸတ်းၵၢၼ်ၽွင်းငမ်းဝႆႉ။ ၼႂ်းဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ NUG ၶွတ်ႇၽွတ်ႈ တပ်ႉၸုမ်းၽႅၼ်ၵၢၼ်သိုၵ်း မိူင်းၵုတ်ႈ မိူင်းမိတ်ႈ MOD။ ဝၢႆးၼၼ်ႉ တႄႇဝၼ်းထီႉ 30 ႁႅၼ်းလေႃႇတိုၵ်း တပ်ႉသိုၵ်းမၢၼ်ႈမႃးလၢႆလၢႆတီႈ တီႉၺွပ်းလႆႈပႃးတူဝ်သိုၵ်းမၢၼ်ႈသၢမ်ၵေႃႉ ဝႃႈၼႆ။ ယွၼ်ႉပၢင်တိုၵ်းသေ ၵူၼ်းမိူင်းပိုၼ်ႉတီႈ ၼႂ်းဝဵင်းမိူင်းၵုတ်ႈ မိူင်းမိတ်ႈ လႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ ဝႃႈၼႆ။ ယၢမ်းလဵဝ် တီႈ 38 ၸႄႈတွၼ်ႈ ၼႂ်းမိူင်းထႆးၼႆႉ ၾုၼ်ႇၵွၼ်းၼမ်ၼႃႁႅင်း ၸၢင်ႈတုမ်ႉယွၼ်ႈတေႃႇပၢႆးယူႇလီလႄႈ ႁႂ်ႈပေႉဢိုတ်းႁူင်းႁဵၼ်းသေ သွၼ်ၼိူဝ်ဢွၼ်ႊလၢႆႊၼႆ လုမ်းၶွမ်ႇသျိၼ်ႇပၢႆးပိၺ်ႇၺႃႇမိူင်းထႆး OBEC ပိုၼ်ၽၢဝ်ႇတိုၵ်းသူၼ်းဝႆႉၼင်ႇၼႆ။ ၵႅမ်ၽူႈၼမ်းၼႂ်း OBEC လၢတ်ႈဝႃႈ ၾုၼ်ႇၵွၼ်းၸၢင်ႈၼမ်မႃးထႅင်ႈလႄႈ ၼင်ႇႁိုဝ်တေၵႅတ်ႇၶႄလႆႈၽေးၾုၼ်ႇၵွၼ်း PM 2.5 ၼၼ်ႉ လႆႈဢွၵ်ႇၶေႃႈၸီႉသင်ႇဝႆႉတီႈႁူင်းႁဵၼ်းလႄႈ လုမ်းၵွၼ်းပၢႆးပိၺ်ႇၺႃႇ ၼႂ်းပိုၼ်ႉတီႈမိူင်းထႆးယဝ်ႉ ဝႃႈၼႆ။ ၼင်ႇႁိုဝ်တေလူတ်းယွမ်းလႆႈလွင်ႈၾုၼ်ႇၵွၼ်းၼမ်ၼႃႁႅင်းၼၼ်ႉ ထုၵ်ႇလီယုၵ်ႉယွင်ႈ ၵၢၼ်တေႃႉသူင်ႇၵူၼ်းတင်းၼမ်လႄႈ လုၵ်ႈႁဵၼ်းလုၵ်ႈဢွၼ်ႇ၊ ထုၵ်ႇလီတိူဝ်းၶႂၢၵ်ႈၽုၵ်ႇသွမ်ႈတူၼ်ႈမႆႉ ၼႂ်းဝၢင်းႁူင်းႁဵၼ်း၊ ၼႂ်းပပ်ႉၵၢၼ်ႁဵၼ်းသွၼ်ၼၼ်ႉ ထုၵ်ႇလီသႂ်ႇပႃးလွင်ႈပၼ်တၢင်းႁူႉ ၵဵဝ်ႇလူၺ်ႈၾိင်ႈၾႃႉရႃႇသီႇလႅၵ်ႈလၢႆႈ ၸဵမ်ၸိူဝ်းၼႆႉၼႆ တိုၵ်းသူၼ်းလၢတ်ႈပႃးဝႆႉၼင်ႇၼႆ။ ယၢမ်းလဵဝ် မိူၼ်ၼင်ႇတီႈဝဵင်းဢယုတ်ႉထယႃး ၼၶွၼ်းသဝၼ် ၵၼ်ႇၸၼပူႇရီႇ ဢိၵ်ႇထႅင်ႈလၢႆလၢႆၸႄႈဝဵင်းၼႆႉ ၾူၼ်ၵွၼ်းၼမ်ႁႅင်း ၸၼ်ႉသီမၢၵ်ႇၸွၵ်းသေ ၸၢင်ႈတုမ်ႉယွၼ်ႈပၢႆးယူႇလီ။ တီႈႁူမ်ႈႁွမ်းၵုင်းထဵပ်ႈ 18 တီႈၼႆႉသမ်ႉ ၾူၼ်ၵွၼ်းမီးဝႆႉၸၼ်ႉသီလိူင်။ ၼႂ်းမိူင်းထႆးပွတ်းၸၢၼ်းလႄႈပွတ်းႁွင်ႇတႄႉ ၾူၼ်ၵွၼ်းတိုၵ်ႉဢႄဝႆႉသေ မီးဝႆႉၸၼ်ႉသီၶဵဝ်။ ဢွင်ႈတီႈမီးလူမ်းၸိုၼ်ႈသႂ်သုတ်းၼႆႉတႄႉ ပဵၼ်တီႈဝဵင်းလူင်ၵဵင်းမႂ်ႇလႄႈ မႄႈႁွင်ႈသွၼ် ဝႃႈၼႆ။ ၽွင်ၾူၼ်ၵွၼ်းၼႆႉ ယွၼ်ႉလဵၵ်ႉႁႅင်းၼႃႇလႄႈ ၸၢင်ႈၶဝ်ႈၵႂႃႇထိုင်ၼႂ်းပွတ်းၵမ်းသိုဝ်ႈသေ ၸၢင်ႈပဵၼ်ၽေးတေႃႇပၢႆးယူႇလီၵူၼ်းႁၢဝ်ႈႁႅင်း။ ယွၼ်ႉၼၼ်လႄႈ ႁႂ်ႈၾၢင်ႉၽေးၾူၼ်ၵွၼ်းၼႆႉၼႆ ၸဝ်ႈၼႃႈတီႈထႆး ပိုၼ်ၽၢဝ်ႇပၼ်ၾၢင်ႉဝႆႉၼင်ႇၼႆ။ ႁူင်းၸၢၵ်ႈဢၼ်ၼိုင်ႈ တီႈၼႂ်းမိူင်းၶႄႇပွတ်းႁွင်ႇ ပဵၼ်လွင်ႈတႅၵ်ႇၽူင်ႉ ၾႆးမႆႈႁၢဝ်ႈႁႅင်း ၵူၼ်းၸၢႆးလူႉတၢႆသွင်ၵေႃႉ မၢတ်ႇၸဵပ်း 84 ၵေႃႉ ႁၢႆဝႆႉထႅင်ႈႁႃႈၵေႃႉ။ သိုဝ်ႇၶၢဝ်ႇၼႂ်းၸိုင်ႈမိူင်း ႁၢႆးငၢၼ်းဝႆႉ မိူဝ်ႈၼႂ်းဝၼ်းထီႉ 19 လိူၼ်ၸၼ်ႇဝႃႇရီႇၼၼ်ႉၼင်ႇၼႆ။ လွင်ႈတႅၵ်ႇၽူင်ႉၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 18 လိူၼ်ၸၼ်ႇဝႃႇရီႇ ယၢမ်းဝၢႆးဝၼ်း 3 မူင်း တီႈႁူင်းၸၢၵ်ႈပဝ်ႇၵႅၼ်ႇ ယူႇၼၢႆႉတႅတ်ႉသတီႇ။ ၽွင်းမိူဝ်ႈၼႂ်းႁူင်းၸၢၵ်ႈတႅၵ်ႇၼၼ်ႉ ၸွမ်းႁိမ်းႁွမ်းပိုၼ်ႉတီႈၵေႃႈ တုမ်ႉယွၼ်ႈသၼ်ႇၶွၼ်ႈၵႂႃႇႁၢဝ်ႈႁႅင်းဝႃႈၼႆ။ ၼႂ်းၵူၼ်းၸိူဝ်းၶိုၼ်ႈႁူင်းယႃဝၼ်းၼၼ်ႉ တႃႇႁႃႈၵေႃႉ မၢတ်ႇၸဵပ်းႁၢဝ်ႈႁႅင်းဝႆႉ။ ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် တိုၵ်ႉၵူတ်ႇထတ်းလွင်ႈပိူင်ပဵၼ်မၼ်းယူႇဝႃႈၼႆ။ ႁူင်းၸၢၵ်ႈဢၼ်ပဵၼ်လွင်ႈတႅၵ်ႇၽူင်ႉၵႂႃႇၼႆႉ ပဵၼ်ႁူင်းၸၢၵ်ႈႁႄႈလဵၵ်း ၶွင်လူင်ပွင်ၸိုင်ႈ။ တီႈမိူင်းၶႄႇၼႆႉ ၵႆႉမီးလွင်ႈပဵၼ်ၽေးၵိုင်ႉၵၢင်ႉ ၼႂ်းႁူင်းၸၢၵ်ႈ ႁူင်းၸၢၵ်ႈတႅၵ်ႇလိၼ်ၵူၼ်ႇလႄႈ မေႃႇႁႄႈၵူၼ်ႇပင်းၸိူဝ်းၼႆႉ။ မိူဝ်ႈပီ 2025 ပူၼ်ႉမႃးၼႆႉၵေႃႈ ပဵၼ်လွင်ႈတႅၵ်ႇၽူင်ႉယႂ်ႇလူင်သွင်ဢၼ် တီႈတႃႈႁိူဝ်း တီႇယႅၼ်ႇၸိၼ်း မိူင်းၶႄႇ ၵူၼ်းလူႉတၢႆ 173 ၵေႃႉ မၢတ်ႇၸဵပ်းၼပ်ႉႁူဝ်ပၢၵ်ႇ ပိုၼ်ႉတီႈၸွမ်းႁိမ်းႁွမ်းဝဵင်း လူႉၵွႆၵႂႃႇတင်းၼမ်ဝႃႈၼႆ။ မိူဝ်ႈၼႂ်းမိူဝ်ႈလိူၼ်မေႇ ပီ 2025 ၼၼ်ႉၵေႃႈ ႁူင်းၸၢၵ်ႈၵႃႇမီႇၵႄႇဢၼ်ၼိုင်ႈ တႅၵ်ႇၽူင်ႉ ၵူၼ်းတၢႆႁႃႈၵေႃႉ မၢတ်ႇၸဵပ်းဢမ်ႇယွမ်း 19 ၵေႃႉဝႃႈၼႆ။ မိူဝ်ႈပီ 2025 ပူၼ်ႉမႃးၼႆႉ လွင်ႈၵပ်းသိုပ်ႇၵႃႉၶၢႆၵႄႈၵၢင် မိူင်းၶႄႇတင်းမိူင်းၵူဝ်ႇရီးယႃးႁွင်ႇ ၼမ်ၶိုၼ်ႈမႃး လိူဝ်သေမိူဝ်ႈပီ 2024 ၼၼ်ႉ တႃႇ 25% ပၢႆဝႃႈၼႆ။ ၸွမ်းၼင်ႇၽူႈမီးပုၼ်ႈၽွၼ်း ၾၢႆႇၵဵပ်းၶွၼ်ႇမိူင်းၶႄႇၶဝ် ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 18 လိူၼ်ၸၼ်ႇဝႃႇရီႇ မိူဝ်ႈဝႃးၼႆႉဝႃႈ ၵၢၼ်ၵပ်းသိုပ်ႇၵႃႉၶၢႆၵႄႈၵၢင်သွင်ၸိုင်ႈမိူင်း ၵိုင်ႇၵႃႈၶၼ်ငိုၼ်းဢမေႇရိၵၼ်ႇတေႃႇလႃႇ 2 ပီႇလီႇယၼ်ႇပၢႆဝႃႈၼႆ။ ၵၢၼ်ၵပ်းသိုပ်ႇၵႃႉၶၢႆ မီးလွင်ႈၶိုၼ်ႈယႂ်ႇမႃးၼႆႉ ပဵၼ်ဢၼ်ပိူင်ၼႄဝႃႈ လွင်ႈမိုတ်ႈၵိုဝ်းၸမ်ၸႂ် ဝၢႆးသေၽူႈဢွၼ်ႁူဝ်သွင်ၸိုင်ႈမိူင်း ႁူပ်ႉထူပ်းဢုပ်ႇဢူဝ်းၵၼ် ၽွင်းၶၢဝ်းၵၢၼ်မိူဝ်ႈပီၵၢႆပူၼ်ႉမႃးၼႆႉ ငဝ်းလၢႆးၶိုၼ်းမိူၼ်ၵႂႃႇၶိုၼ်း ၵွၼ်ႇၼႃႈတၢင်းပဵၼ်ၶူဝ်ႇဝိတ်ႉ ပႆႇလၢမ်းၽႄႈၼၼ်ႉဝႃႈၼႆ။ မိူင်းၶႄႇတင်းၵူဝ်ႇရီးယႃးႁွင်ႇၼႆႉ ၸႂ်ႉတိုဝ်းၶူဝ်ဢၼ်မီးဝႆႉ ၼႂ်းမိူင်းၶႄႇၸဵင်ႇႁွင်ႇဝၼ်းဢွၵ်ႇ တီႈလႅၼ်လိၼ်သွင်ၸိုင်ႈမိူင်း တိတ်းၸပ်းၵၼ်ၼၼ်ႉသေ ၵႃႉၶၢႆတေႃႇၵၼ်။ ၶူဝ်ထႅင်ႈလင်ၼိုင်ႈ ဢၼ်ပေႉဢိုတ်းမႃး ၶၢဝ်းတၢင်း 10 ပီပၢႆၼၼ်ႉၵေႃႈ ၾၢႆႇမိူင်းၵူဝ်ႇရီးယႃးႁွင်ႇၶဝ် တိုၵ်ႉၵေႃႇသၢင်ႈလုမ်းၾၢႆၵဵပ်းၶွၼ်ႇမႂ်ႇထႅင်ႈဢၼ်ၼိုင်ႈဝႃႈၼႆ။ ၾၢႆႇၼိုင်ႈၼႆႉၵေႃႈ ၽူႈလဵပ်ႈႁဵၼ်းၶဝ်တႄႉ ထတ်းသၢင်လၢတ်ႈဝႃႈ ယွၼ်ႉမိူင်းၵူဝ်ႇရီးယႃးႁွင်ႇ ႁူမ်ႈၵၼ်တင်းမိူင်းရတ်ႉသျႃးသေ ၽိုၵ်းၽွၼ်ႉၵၢၼ်သိုၵ်းလႄႈ ႁဵတ်းလွင်ႈၵပ်းသိုပ်ႇၵႄႈၵၢင် မိူင်းၶႄႇတင်းမိူင်းၵူဝ်ႇရီးယႃးႁွင်ႇ မီးလွင်ႈၶဵင်ႈၶႅင်မႃးၶိုၼ်းဝႃႈၼႆ။ ၵူၺ်းၵႃႈ ၼႂ်းလိူၼ်သႅပ်ႇထႅမ်ႇပႃႇ ပီ 2025 ပူၼ်ႉမႃးၼၼ်ႉ ၽူႈဢွၼ်ႁူဝ်မိူင်းၵူဝ်ႇရီးယႃးႁွင်ႇ ၶိမ်ႇၸွင်ႇဢၼ်ႇ ဢွၵ်ႇၶၢဝ်းတၢင်းၵႂႃႇဢႅဝ်ႇလႄႇ တီႈမိူင်းၶႄႇသေ ႁူပ်ႉထူပ်းၵၼ်တင်း ၸွမ်ၸိုင်ႈမိူင်းၶႄႇ သီႇၸိၼ်ႈၽိင်ႇ။ ဝၢႆးလင်ၼၼ်ႉၵေႃႈ လွင်ႈၵပ်းသိုပ်ႇၵၢၼ်ၵႃႉၶၢႆသွင်ၸိုင်ႈမိူင်းၼႆႉ မီးလွင်ႈၶိုၼ်ႈသုင်မႃးယူႇၵူႈလိူၼ်ဝႃႈၼႆ။ ၾႆးမႆႈပႃႇ လၢမ်းမႆႈပႃး ၼႂ်းပွၵ်ႉၵူၼ်းယူႇသဝ်းႁၢဝ်ႈႁႅင်း တီႈမိူင်းၶျီႇလီႇ ၵူၼ်းလူႉတၢႆဢမ်ႇယွမ်း 18 ၵေႃႉဝႃႈၼႆ။ ဢွင်ႈတီႈၾႆးမႆႈၼႆႉ ပဵၼ်ၼႂ်းပိုၼ်ႉတီႈ ပၢႆႇဢူဝ်ႇလႄႈ ၼူဝ်ႇပႄႇ ယၢၼ်ၵႆၵၼ်တင်း ငဝ်ႈၸိုၼ်ႈဝဵင်းလူင် သၼ်ႇတီႇယႃႇၵူဝ်ႇ မိူင်းၶျီႇလီႇ။ ၾႆးမႆႈႁိုင်ၶၢဝ်းတၢင်း 2 ဝၼ်းယဝ်ႉသေ ၵူၼ်းမိူင်း 50,000 ပၢႆ လႆႈငိူင်ႉပၢႆႈၽေးၾႆးဝႆႉဝႃႈၼႆ။ ယွၼ်ႉၾိင်ႈၾႃႉရႃႇသီႇႁႅင်ႈ လူမ်းၽတ်ႉထွင်ႇႁၢဝ်ႈႁႅင်းလႄႈ ႁဵတ်းႁႂ်ႈၾႆးလၢမ်းမႆႈၵႂႃႇႁၢဝ်ႈႁႅင်းဝႃႈၼႆ။ ယၢမ်းလဵဝ် ၼႂ်းပိုၼ်ႉတီႈၼၼ်ႉ လူင်ပွင်ၸိုင်ႈမိူင်းၶျီႇလီႇ ပိုၼ်ၶၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉဝႆႉ။ လႆႈၸႂ်ႉႁႅင်းၽူႈႁၢပ်ႇၵၢၼ်ၾၢႆႇၶႄၾႆး မွၵ်ႈ 4,000 ၵေႃႉ ႁူတ်းၾႆး လႆႈဢဝ်ဢဵၼ်ႁႅင်းတပ်ႉသိုၵ်း ၸွႆႈထႅမ်ပႃးဝႃႈၼႆ။ မိူဝ်ႈၼႆႉ ၼႂ်းဝၼ်းထီႉ 17 ယၢမ်းၵၢင်ၶမ်ႈၼၼ်ႉၵေႃႈ ၾႆးမႆႈၵၢတ်ႇဢၼ်ၼိုင်ႈ တီႈဝဵင်းၵရႃႇၶျီႇ မိူင်းပႃႇၵိသတၢၼ်ႇ ၵူၼ်းမိူင်းလူႉတၢႆပႅတ်ႇၵေႃႉ ႁၢႆဝႆႉ 58 ၵေႃႉ။ တီႈၵၢတ်ႇလူင်ၼၼ်ႉ မီးႁွင်ႈၶၢႆ 1,200 ပၢႆ။ ၾႆးမႆႈႁိုင်ၶၢဝ်းတၢင်း 24 ၸူဝ်ႈမူင်းလႄႈ မီးလွင်ႈလူႉသုမ်းယႂ်ႇၼမ်ဝႃႈၼႆ။ လုၵ်ႈဢွၼ်ႇ ၸိူဝ်းတူၵ်းၶမ်ယူႇၼႂ်းပိုၼ်ႉတီႈပဵၼ်ပၢင်တိုၵ်းသိုၵ်းသိူဝ် မီးပၼ်ႁႃပတိၶၢတ်ႈၸုမ်းယိပ်းၵွင်ႈၵၢင်ႇၼၼ်ႉၵေႃႈ မီးသုၼ်ႇလႆႈသုၼ်ႇပဵၼ်ယူႇႁင်းၶဝ်။ ၸွမ်းၼင်ႇပၵ်းပိူင်ၾိင်ႈမိူင်းသုၼ်ႇလႆႈၵူၼ်းလုမ်ႈၾႃႉ တင်းၼႂ်းပၵ်းပိူင်တပ်ႉသိုၵ်းလုမ်ႈၾႃႉ တမ်းဝၢင်းဝႆႉၼၼ်ႉ သိုၵ်းတိုၼ်းတေဢမ်ႇလႆႈဢဝ်လုၵ်ႈဢွၼ်ႇၶဝ်ႈႁၢပ်ႇၵၢၼ် ၸႂ်ႉၵၢၼ်သိုၵ်း၊ ဢမ်ႇလႆႈတီႉၺွပ်း မတ်ႉ ပေႃႉထုပ်ႉ ယဵတ်ႈသႂ်ႇၶွၵ်ႈၶင် ႁဵတ်းႁၢႆႉလႄႈ ပၼ်တၢမ်ႇတၢႆလုၵ်ႈဢွၼ်ႇ ၸဵမ်ၸိူဝ်းၼႆႉ တိုၼ်းတေဢမ်ႇလႆႈႁဵတ်းလႃးလႃး။ ၽူႈလႂ်ၽႂ်သေဢမ်ႇဝႃႈ တိုၼ်းတေဢမ်ႇလႆႈဢဝ်လုၵ်ႈဢွၼ်ႇပဵၼ်ယိူင်းမၢႆ ပဝ်ႉမၢႆသေ ႁဵတ်းတူဝ်ယိူဝ်ႇ ၶႃႈႁႅမ်တၢႆ ႁဵတ်းႁႂ်ႈလုၵ်ႈဢွၼ်ႇမီးလွင်ႈမၢတ်ႇၸဵပ်း။ ၸုမ်းသိုၵ်းလႂ်ၵေႃႈလီ ၵူၼ်းၵေႃႉလႂ် မီးၸၼ်ႉသုင်ဢမ်ႇၼၢတ်ႈယႂ်ႇတၢၼ်ႇႁိုဝ်ၵေႃႈယဝ်ႉ တိုၼ်းတေလႆႈႁပ်ႉထွမ်ႇပၼ်သဵင်ၵၢင်ၸႂ်လုၵ်ႈဢွၼ်ႇ။ လုၵ်ႈဢွၼ်ႇၼႆႉ ပဵၼ်ၼေႃႇတႅၼ်းၶိူဝ်း ဢၼ်မီးၵႃႈၶၼ်တႃႇၵူႈၸိူဝ်ႉၸၢတ်ႈၸၢဝ်းၶိူဝ်း၊ ပဵၼ်ၵူၼ်းၵေႃႉဢၼ်တေမႃးၽိူမ်ႉပၼ်လွင်ႈတၢင်းႁၢင်ႈလီ တႃႇဝၢၼ်ႈမိူင်းလႄႈ လုမ်ႈၾႃႉဢၼ်ႁဝ်းယူႇသဝ်းဝႆႉယူႇၼႆႉ။ ၵွပ်ႈၼၼ် ၽူႈလႂ်ၽႂ်သေဢမ်ႇဝႃႈ တၵ်းတေလႆႈပၼ်တိုဝ်ႉတၢင်း ႁႂ်ႈလုၵ်ႈဢွၼ်ႇလၢတ်ႈၸႃ ၸွမ်းၼင်ႇၵၢင်ၸႂ်ၶဝ် ၶႂ်ႈလႆႈၶႂ်ႈပဵၼ် ၶႂ်ႈလၢတ်ႈၼၼ်ႉၼမ်ၼမ်၊ ႁႂ်ႈလႆႈႁပ်ႉသုၼ်ႇလႆႈလုၵ်ႈဢွၼ်ႇၼိုင်ႈၵေႃႉ ဢၼ်ထုၵ်ႇလီလႆႈၼၼ်ႉတဵမ်ထူၼ်ႈ။ မိူၼ်ၼင်ႇၵၢၼ်ႁဵၼ်းၵၢၼ်သွၼ်လိၵ်ႈလၢႆး တၢင်းႁူႉပၢႆးမေႃၵူႈလွင်ႈ ဢၼ်လုၵ်ႈဢွၼ်ႇထုၵ်ႇလီလႆႈႁပ်ႉၼၼ်ႉ တေလႆႈၵမ်ႉၸွႆႈပၼ်။ တႃႇလုၵ်ႈဢွၼ်ႇ တေလွတ်ႈၽေးၶဵၼ်ၵူႈလွင်ႈၼၼ်ႉ ၸုမ်းသိုၵ်းၵူႈၸုမ်း ၸုမ်းတူင်ႇဝူင်းၵူၼ်းၵူႈၸၼ်ႉထၢၼ်ႈလႄႈ ၵူၼ်းၵူႈၵေႃႉ တိုၼ်းတေလႆႈၵႅတ်ႇၵင်ႈပၼ်ၵႂႃႇ ႁႂ်ႈလီတီႈသုတ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ပၢႆးတူဝ်ႁိုဝ်ပၢႆးၸႂ် ဢမ်ႇထုၵ်ႇလီလူလၢႆ ဢမ်ႇဝႃႈၾၢႆႇၼွၵ်ႈႁိုဝ် ၼိူဝ်ဢွၼ်ႇလၢႆး တၵ်းမီးတၢင်းၽိတ်း ၼႆၼၼ်ႉၶႃႈဢေႃႈ။ တႃႇၶိုၼ်ႈယႂ်ႇမႂ်ႇသုင်လႆႈ ၼႂ်းၵၢပ်ႈပၢၼ်ယၢမ်းလဵဝ် တၵ်းလူဝ်ႇမီးၼႅင်ႈသၢၼ်ၵႂၢင်ႈၶႂၢင် လူဝ်ႇသၢင်ႈလွင်ႈမိုတ်ႈၵိုဝ်း လူဝ်ႇမီးမိၵ်ႈမၢႆလီၼမ်ၼႆ ၵႆႉလႆႈငိၼ်းၸိူင်ႉၼႆ။ မၢင်ၸိူဝ်း ဢဝ်ၶေႃႈဢၢင်ႈဝႃႈ သၢင်ႈလွင်ႈမိုတ်ႈၵိုဝ်းၵၼ် သၢင်ႈလွင်ႈၸမ်ၸႂ်ၵၼ်ၼႆသေ ဢဝ်သူပ်းဢဝ်ၵႂၢမ်း ယဝ်ႉယွၵ်ႇၵၼ်ပူၼ်ႉတီႈ ထိုင်တီႈၽိတ်းၸႂ်ၵၼ်ၵေႃႈမီး။ လွင်ႈလၢတ်ႈၸႃ လွင်ႈႁဵတ်းသၢင်ႈ မၢင်တွၼ်ႈ ပေႃးဢမ်ႇၾၢင်ႉၵေႃႈ ၸၢင်ႈပဵၼ်လွင်ႈလူလၢႆၵၼ်။ ၵၢပ်ႈယၢမ်းလဵဝ် သင်ဢမ်ႇႁၼ်ၸႂ်မႃး ၸၢင်ႈယိုၼ်ႈလိူင်ႈဢဝ်တၢင်းၽိတ်းလႆႈ တၢင်းႁဵတ်းတၢင်းလၢတ်ႈသေၵေႃႉၵေႃႉ။ ပီၵၢႆ 2025 ၼႆႉ မိူင်းထႆး မၢင်ႉမၼ်ႈပိူင်မႂ်ႇထႅင်ႈဝႃႈ ၽႂ်ပူၼ်ႉပႅၼ်တၢင်းသူပ်းတၢင်းၵႂၢမ်း တၢင်းႁဵတ်းတၢင်းသၢင်ႈ တေႃႇၵူၼ်းသေၵေႃႉၵေႃႉၸိုင် ၽိတ်းပၵ်းပိူင်ၼႆယူႇ။ ပိူင်ၸိူဝ်းၼႆႉ ႁူမ်ႇငမ်းလႆႈပႃး ၼိူဝ်ၾဵတ်ႉသ်ပုၵ်ႉ ၼိူဝ်ဢွၼ်ႇလၢႆးလူးၵွၼ်ႇ။ လွင်ႈႁဵတ်းသၢင်ႈ တူင်ႉၼိုင်လၢတ်ႈၸႃၸိူင်ႉႁိုဝ် ၸၢင်ႈၽိတ်းပိူင် ဢၼ်ဝႃႈၼၼ်ႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းၼႂ်းမိူင်းတႆးၼႆႉ ၸဵမ်မိုၼ်ႇသိုၼ်းၵွၼ်ႇ ၽူႈလဵပ်ႈႁဵၼ်းပိုၼ်းၶဝ် ၵႆႉတႅမ်ႈမၢႆဝႆႉဝႃႈ ပဵၼ်ၵူၼ်းသႅၼ်းဢၼ်မေႃၵဵင်ၸႂ် မေႃႁၵ်ႉႁူမ်ၸူမ်းပႅင်းၵူၼ်းတီႈၸမ်တီႈၵႆ ပႆႇႁူႉၸၵ်းၵၼ်ၵေႃႈ ၵႆႉယုမ်ႉယၢႆႈတၵ်ႉၸူးၵၼ်သေ သၢင်ႈလွင်ႈမိုတ်ႈၵိုဝ်းငၢႆႈၼႆၸိူဝ်းၼႆႉ။ ၾိင်ႈၸိူဝ်းၼႆႉ ၵႃႈၵွၼ်ႇပူၼ်ႉမႃးတႄႉဝႃႈ ပဵၼ်ၾိင်ႈလီႁၵ်ႉသႅၼ်းၼိုင်ႈဝႃႈၼႆသေတႃႉ ၵၢပ်ႈယၢမ်းလဵဝ် သမ်ႉမီးၽေးၼႂ်းၵႄႈမၼ်းမႃး။ ၵၢပ်ႈပၢၼ်မိူဝ်ႈပၵ်းပိူင်ၸိုင်ႈမိူင်းပႆႇမီးတႄႉ ၽိတ်းသင်မႃးၵေႃႈ တၢင်ႇလဝ်ႈလၢတ်ႈတီႈၸဝ်ႈတီႈၶုၼ်မွၵ်ႈၼၼ်ႉၵူၺ်း ပႆႇမီးၽိုၼ်လိၵ်ႈမၢႆတမ်းဝႆႉပၼ်တႅတ်ႈၼႅတ်ႈ။ ၵၢပ်ႈယၢမ်းလဵဝ်တႄႉ ပၵ်းပိူင်ၵေႃႈ ဝၢၼ်ႈလႂ်မိူင်းၼၼ်ႉ ၾၢႆႇပၢၼ်ပွင်ၽွင်းငမ်းၶဝ် ဢွၼ်ၵၼ်ၶူင်ဢွၵ်ႇမၵ်းမၼ်ႈမႃး ဢၼ်ၼိုင်ႈယဝ်ႉဢၼ်ၼိုင်ႈ။ မၵ်းမၼ်ႈပိူင်ယဝ်ႉၵေႃႈ တၵ်းတေလႆႈႁဵတ်းၸွမ်း။ ၵူၺ်းၵႃႈ ပပ်ႉၽိုၼ်ဢၼ်တႅမ်ႈဝႆႉပၵ်းပိူင်ၸိူဝ်းၼႆႉ ၵႃႈပေႉၶႂ်ႈမီးဝႆႉလၢႆဢၼ် ပေႃးၸိုင်ႈမိူင်းဢမ်ႇၼိမ်သဝ်းတႄႉ မၼ်းဢမ်ႇႁူမ်ႇငမ်းႁႄႉၵင်ႈသင်ၵူၼ်းမိူင်းတဵမ်တီႈ။ မိူၼ်ၼင်ႇပိူင်ဢၼ်ပူၼ်ႉပႅၼ်တၢင်းၵၢၼ်မႃးၼႆႉ ၼႂ်းမိူင်းႁူမ်ႈတုမ်မၢၼ်ႈၵေႃႈ မီးဝႆႉယူႇသေတႃႉ ဢိင်ၼိူဝ်ဝၢၼ်ႈမိူင်းယုင်ႈသေ ဢမ်ႇမီးလွင်ႈႁုၼ်ႈမူၼ်းဢတႄႉ။ ပၵ်းပိူင်ဢမ်ႇလႆႈယူႇၼိူဝ်ၸဝ်ႈဢႃႇၼႃႇ၊ ၸဝ်ႈဢႃႇၼႃႇၶဝ်ၵူၺ်း ဢၼ်ယူႇၼိူဝ်ပၵ်းပိူင်သေၸတ်းပွင်။ ၸင်ႇၼၼ် ၵူၼ်းမိူင်းၵေႃႈ ဢမ်ႇသူၼ်ၸႂ် ဢမ်ႇသူႈၼပ်ႉယမ်။ ၵူၺ်းၵႃႈ ပၵ်းပိူင်သင်ၵေႃႈယဝ်ႉ သင်ႁူႉၵႅမ်တူဝ်ဝႆႉၵေႃႈ ၸၢင်ႈဢဝ်ၵႅတ်ႇၶႄတူဝ် ၽွင်းထူပ်းပၼ်ႁႃမႃး။ ၸဵမ်ဢဝ်ပၵ်းပိူင် ဢၼ်ၵဵဝ်ႇလူၺ်ႈပူၼ်ႉပႅၼ်တၢင်းၵၢၼ်မႃးၸိူဝ်းၼႆႉ ၾၢႆႇမၢၼ်ႈဝႃႈ လိင်ပိုင်းဆိုင်ရာထိပါးနှောင့်ယှက်မှု၊ ၾၢႆႇထႆးဝႃႈ การคุกคามทางเพศ။ ပေႃးတူၺ်းမိူင်းႁူမ်ႈတုမ်မၢၼ်ႈတႄႉ မီးဝႆႉၼႂ်းပိူင်ယႃႇၸတၵျီး မတ်ႉတႃ 292၊ 293၊ 294 ၸိူဝ်းၼႆႉလႄႈ မတ်ႉတႃ 354 လႄႈ 509 ၸိူဝ်းၼႆႉ။ ပၵ်းပိူင်ၸိူဝ်းၼႆႉ တေႁူမ်ႇငမ်းလႆႈတၢင်းၽိတ်း မိူၼ်ၼင်ႇ ပေႉၵိၼ်လူလၢႆၼၢင်းယိင်း၊ တၢင်းၽိတ်းသႅၼ်းလဵၵ်ႉသႅၼ်းယႂ်ႇ ပိူင်ႈၼႄဝႆႉတင်းၼမ်တင်းလၢႆ။ ၼႂ်းတွၼ်ႈမတ်ႉတႃ 509 ၼၼ်ႉ ပိူင်ႈၼႄဝႆႉဝႃႈ သင်ၸႂ်ႉၵႂၢမ်းလၢတ်ႈ လွင်ႈတူင်ႉၼိုင်ႁဵတ်းသၢင်ႈသေပိူင်ပိူင် ႁဵတ်းႁႂ်ႈၼၢင်းယိင်းသေၵေႃႉၵေႃႉ တုမ်ႉတိူဝ်ႉသရေႇၼႃႈတႃၸိုင် မီးတၢင်းၽိတ်းၼႆယူႇ။ ၵမ်ႈၼမ် ပိူင်ႈၼႄၾၢႆႇၵူၼ်းၸၢႆး ၽိတ်းၼိူဝ်ၼၢင်းယိင်းၵမ်ႈပႃႈၼမ်။ ပေႃးဢဝ်ပၵ်းပိူင်လၢႆၸိုင်ႈမိူင်း မိူင်းၸိူဝ်းမီးပၵ်းပိူင်ႁူမ်ႇငမ်းဝႃႈဝႆႉတႄႉ တႃႇႁူမ်ႇငမ်းလႆႈတင်းယိင်းတင်းၸၢႆး ပႃးၸဵမ် LGBTQ+ လဵၵ်ႉယႂ်ႇၼုမ်ႇထဝ်ႈၼၼ်ႉ ၶိုၼ်းမူၼ်ႉမႄးမႅၵ်ႇၶႂၢၵ်ႈၸိူဝ်းၼႆႉပႃး။ ပေႃးတူၵ်းထိုင်ၶေႃႈဢၼ်ဝႃႈ ပေႉၵိၼ်လူလၢႆၵၼ်မႃးၼႆ ၵမ်ႈၼမ်တေႁၼ်ဝႃႈ ပဵၼ်လွင်ႈပေႃႉထုပ်ႉမိပ်ႇငႅၼ်း လိူတ်ႈတူၵ်းယၢင်ဢွၵ်ႇ ၸိူင်ႉၼႆၵူၺ်း။ ၵၢပ်ႈယၢမ်းလဵဝ် လွင်ႈပေႉၵိၼ်လူလၢႆဢၼ်ဝႃႈၼႆႉ ဢမ်ႇၵွမ်ႉပိူင်ပဵၼ်ၾၢႆႇၼွၵ်ႈၵူၺ်း။ ၵဵဝ်ႇၵပ်းလွင်ႈတုမ်ႉတိူဝ်ႉပၢႆးၸႂ် တုမ်ႉတိူဝ်ႉသရေႇၼႃႈတႃၸိူဝ်းၼႆႉၵေႃႈ ၼပ်ႉပဵၼ်တၢင်းၽိတ်းလႆႈ။ ၵူၼ်းၼႂ်းမိူင်းတႆးႁိုဝ်ဢမ်ႇၼၼ် ၵူၼ်းၼႂ်းမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉတႄႉ ပေႃးၵဵဝ်ႇလၢႆးလၢတ်ႈၸႃ လၢႆးတူင်ႉၼိုင် လၢႆးတူင်ႉတိၼ်မိုဝ်း လၢႆးဝႆႉဝၢင်းၼႃႈတႃႁၢင်ႈၾၢင်ၸိူဝ်းၼႆႉ ၵမ်ႈၼမ်တေဢမ်ႇဝႆႉၼၵ်း။ မၢင်ပွၵ်ႈ ယွၼ်ႉသူပ်းယွၼ်ႉၵႂၢမ်းလႄႈသင် ယွၼ်ႉပိူင်ၾၢင်ၸဝ်ႈၵဝ်ႇလႄႈသင် ထိုင်တီႈပေႃးလႆႈၽိတ်းၽႅၵ်ႇၵၼ် ၵမ်ႈၼမ်တေၽိတ်းၵၼ် ယွၼ်ႉၵႂၢမ်းတႂ်ႈသိၼ်တႂ်ႈသိူဝ်ႈၸိူဝ်းၼႆႉ။ ဢိင်ၼိူဝ်လွင်ႈၼႆႉ ၼင်ႇႁိုဝ်ပေႃးတေႁႄႉၵင်ႈလႆႈ လွင်ႈလူလၢႆပၢႆးတူဝ်ပၢႆးၸႂ်ၵၼ်ၼၼ်ႉ ၼႂ်းမိူင်းထႆးတႄႉ ၶိုၼ်းမႄးမႅၵ်ႇၶႂၢၵ်ႈပၵ်းပိူင် ဢၼ်ပူၼ်ႉပႅၼ်တၢင်းၵၢၼ်မႃးၸိူဝ်းၼႆႉထႅင်ႈယူႇ။ ၼိုင်ႈ၊ ဢဝ်သူပ်းဢဝ်ၵႂၢမ်းသေ လၢတ်ႈၶိတ်ႈလၢတ်ႈပၢႆႇ လၢတ်ႈယွၵ်ႇၵိူဝ်ႉၶူဝ်လဵၼ်ႈ သူၼ်းဢီးႁႂ်ႈၵူၼ်းသေၵေႃႉၵေႃႉ လႆႈတၢင်းၵူဝ်တၢင်းဢၢႆ လၢတ်ႈႁႂ်ႈၸူၵ်ႉၸႂ် လၢတ်ႈႁႂ်ႈသေၵေႃႉၵေႃႉ ဢမ်ႇမီးလွင်ႈႁူမ်ႇလူမ်ႈ တင်ႈၶေႃႈထၢမ် ဢၼ်ႁဵတ်းႁႂ်ႈသေၵေႃႉၵေႃႉ ယူႇယၢပ်ႇၸိူဝ်းၼႆႉ။ သွင်၊ ဢၼ်ဢဝ်ပိူင်ၾၢင်တူင်ႉၼိုင်တူဝ်ၶိင်းသေလူလၢႆ တူဝ်ယၢင်ႇမၼ်း ၼႄတိၼ်ၼႄမိုဝ်းလူၺ်ႈ မီးၸႂ်ၶႂ်ႈလူလၢႆ ဝႆႉၼႃႈတႃဢၼ်ၶႂ်ႈၼႄလွင်ႈလူလၢႆၸိူဝ်းၼႆႉ။ တင်ႈၸႂ်ၶႂ်ႈၼႄလွင်ႈပႅင်းၸင်း လွင်ႈဢမ်ႇႁၢၼ်ႉၸႂ် မိူၼ်ၼင်ႇ ပၵ်းတႃသႂ်ႇ လိူၵ်ႇတႃသႂ်ႇ ၽိဝ်လူမ်း ဢဝ်သူပ်းဢဝ်ပၢၵ်ႇ တိုင်ႈဢွၵ်ႇသဵင်ၵိူဝ်ႉလဵၼ်ႈ ၼႄပိူင်ၾၢင် ဢမ်ႇၼပ်ႉယမ် မဵတ်းသူပ်းမဵတ်းပၢၵ်ႇ ႁူၼႃႈႁူတႃ လပ်းတႃၸင်းသႂ်ႇ ၸိူဝ်းၼႆႉ သင်ဝႃႈသေၵေႃႉၵေႃႉ ဢမ်ႇႁၢၼ်ႉၸႂ် တၢင်ႇယိုၼ်ႈဢဝ်တၢင်းၽိတ်းလႆႈ။ လွင်ႈႁဵတ်းသၢင်ႈၸိူဝ်းၼႆႉ သင်ဝႃႈသေၵေႃႉၵေႃႉ ဢမ်ႇႁၢၼ်ႉၸႂ် တၢင်ႇယိုၼ်ႈဢဝ်တၢင်းၽိတ်းလႆႈ။ သၢမ်၊ လူလၢႆၼိူဝ်ဢွၼ်ႊလၢႆႊ မိူၼ်ၼင်ႇၼႂ်းၼႅင်ႈသိုဝ်ႇ ပလႅတ်ႉၾွမ်ႇလၢႆသႅၼ်း ၸဵမ်ဢဝ်သူင်ႇသဵင် သူင်ႇၶေႃႈၵႂၢမ်း ႁိုဝ်ဢမ်ႇၼၼ် တႅမ်ႈလိၵ်ႈ သူင်ႇ ၽူတ်ႉတၢင်ႇ ဢၼ်ၵဵဝ်ႇတႂ်ႈသိၼ်ႈတႂ်ႈသိူဝ်ႈပၼ်တၢင်ႇၵေႃႉ၊ တႅမ်ႈတၢင်ႇတႅမ်ႈသူင်ႇ ဢၼ်တုမ်ႉတိူဝ်ႉၵူၼ်းတင်းၼမ် ၸိူဝ်းၼႆႉ။ သီႇ၊ မိူၼ်ၼင်ႇဢမ်ႇလႆႈၶေႃႈတူၵ်းလူင်းလႆႈၸႂ်ၵၼ်သေ ၵွတ်ႇ တိူဝ်ႉ ယိပ်း ၵမ်း ၸိူဝ်းၼႆႉ။ ႁႃႈ၊ ၸႂ်ႉဢမ်ႇၼၢတ်ႈသေ ပူၼ်ႉပႅၼ်လူလၢႆ။ တူဝ်ယၢင်ႇမၼ်း မိူၼ်ၼင်ႇ ၽူႈမီးၸၼ်ႉ သုၵ်ႉၵဝ်းၸွမ်းၵူၼ်း ဢၼ်ထၢၼ်ႈတႅမ်ႇလိူဝ်သေၸဝ်ႈၵဝ်ႇ၊ ဢဝ်ၶေႃႈဢၢင်ႈတၢင်ႇၸိူဝ်ႉတၢင်ႇပိူင်သေ လူလၢႆတၢင်းၵႃႇမ။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်ပိူင်မိူင်းထႆး မႄးမႄႈၶႂၢၵ်ႈ ႁႂ်ႈႁူမ်ႇငမ်းလႆႈ ၵၢၼ်လူလၢႆၵူႈၶၵ်ႉတွၼ်ႈ။ ဢမ်ႇလူဝ်ႇဝႃႈႁႂ်ႈမီးပိူင်ၵူၺ်း။ လွင်ႈႁဵတ်းသၢင်ႈၸိူဝ်းၼႆႉ မၼ်းဢမ်ႇမီးၽွၼ်းလီသင်လႄႈ ၵိုင်ႇလီငိူင်ႉဝႄႈယူႇၼႆ ၵူၼ်းႁဵတ်းၵၢၼ်တူင်ႇၵူၼ်းၵေႃႉၼိုင်ႈလၢတ်ႈ။ ပိူင်ဢၼ်မႄႈၶႂၢၵ်ႈမႂ်ႇၼႆႉ မိူင်းထႆးပိုၼ်ၽၢဝ်ႇမၵ်းမၼ်ႈၸႂ်ႉပိူင်မၼ်း မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ။ သင်ဝႃႈႁဵတ်းသေၵေႃႉၵေႃႉ သုၵ်ႉႁူသုၵ်ႉၸႂ်ၸိုင် ပႆႇၼပ်ႉပႃးတၢင်းၽိတ်း ဢၼ်လူလၢႆတၢင်းၵႃႇမ တေႃႇတႄႉႁဵတ်းႁႂ်ႈသေၵေႃႉၵေႃႉယူႇယၢပ်ႇ မွၵ်ႈၼၼ်ႉၵူၺ်းၵေႃႈ မီးတူတ်ႈတၢမ်ႇၶွၵ်ႈ 1 ပီ ႁိုဝ်ဢမ်ႇၼၼ် ငိုၼ်းထႆး 20,000 ဝၢတ်ႇ ႁိုဝ်ဢမ်ႇၼၼ် တူတ်ႈတၢမ်ႇတင်းသွင်ပိူင်။ သင်ဝႃႈပဵၼ်ၵူၼ်းဢၼ်ဢမ်ႇတူၺ်းၵႃႇလတေႇသ ၸွမ်းသုၵ်ႉယုင်ႈဢူၼ်ၵဝ်းၵူၼ်းသေၵေႃႉၵေႃႉတႃႇသေႇ၊ သင်ဝႃႈၵႂႃႇတူင်ႉၼိုင်ၵႂႃႇလၢတ်ႈႁႂ်ႈသေၵေႃႉၵေႃႉယူႇယၢပ်ႇၼႂ်းၵူႈဝၼ်းဝၼ်းၸိုင် မီးတူတ်ႈတၢမ်ႇၶွၵ်ႈ 2 ပီ ႁိုဝ်ဢမ်ႇၼၼ် ငိုၼ်းထႆး 40,000 ဝၢတ်ႇ ႁိုဝ်ဢမ်ႇၼၼ် ၺႃးတူတ်ႈတၢမ်ႇတင်းသွင်ပိူင်။ သင်ႁဵတ်းႁႂ်ႈၵူၼ်းသေၵေႃႉၵေႃႉ လႆႈတၢင်းဢၢႆၼႂ်းၽၢႆႇၼႃႈၵူၼ်းၼမ် ဢမ်ႇဝႃႈတၢင်းၼွၵ်ႈလႄႈၼႂ်းဢွၼ်ႊလၢႆႊ ပႃးၸဵမ်ဢၼ်ၸႂ်ႉလွၵ်းလၢႆးၶွမ်ႇပိဝ်ႇတႃႇသေ ႁဵတ်းၵူႈလွင်ႈလွင်ႈ။ တူဝ်ယၢင်ႇမၼ်း ဢဝ်ၶႅပ်းႁၢင်ႈ ဢဝ်သဵင်သေၵေႃႉၵေႃႉ မႃးၸတ်းမႃးၶိုင်သေ ႁဵတ်းႁႂ်ႈလႆႈတၢင်းဢၢႆ ဢၼ်ၼႆႉတၵ်းၺႃးတၢမ်ႇၶွၵ်ႈ 3 ပီ ႁိုဝ်ဢမ်ႇၼၼ် တၢမ်ႇငိုၼ်း 60,000 ဝၢတ်ႇ ႁိုဝ်ဢမ်ႇၼၼ် တူတ်ႈတၢမ်ႇတင်းသွင်ပိူင်။ သင်ဝႃႈၵူၼ်းဢဵၼ်ႁႅင်းယႂ်ႇ ပေႉၵိၼ်ၵူၼ်းဢူၼ်ႈဢွၼ်ႇလိူဝ် ႁိုဝ်ဢမ်ႇၼၼ် ၵူၼ်းဢၼ်ၸၼ်ႉထၢၼ်ႈတႅမ်ႇလိူဝ် တူဝ်ယၢင်ႇမၼ်း ပေႃႈလဵင်ႉပေႉၵိၼ်လူလၢႆ တိူဝ်ႉၼိူဝ်ႉတိူဝ်ႉၼင်လုၵ်ႈလဵင်ႉ ၶူးသွၼ်မေႃသွၼ် ပေႉၵိၼ်လူလၢႆ ပူၼ်ႉပႅၼ်တၢင်းၵႃႇမလုၵ်ႈႁဵၼ်း ၸိူဝ်းၼႆႉတႄႉၵႂႃႇ ပိူင်ပဵၼ်ၸိူဝ်းၼႆႉ တေမီးတၢမ်ႇၶွၵ်ႈ 3 ပီ ႁိုဝ်ဢမ်ႇၼၼ် ငိုၼ်းထႆး 60,000 ဝၢတ်ႇ ႁိုဝ်ဢမ်ႇၼၼ် တင်းသွင်ပိူင်။ ၽႂ်သေဢမ်ႇဝႃႈ သင်ပူၼ်ႉပႅၼ်မႅၼ်ႈလုၵ်ႈဢွၼ်ႇ ဢႃႇယု 15 ပီလူင်းတႂ်ႈ ႁႂ်ႈလႆႈတၢင်းၵူဝ်တၢင်းဢၢႆၸိုင် တၵ်းၺႃးတၢမ်ႇၶွၵ်ႈ 5 ပီ ႁိုဝ်ဢမ်ႇၼၼ် ငိုၼ်းထႆး 100,000 ဝၢတ်ႇ ႁိုဝ်ဢမ်ႇၼၼ် တင်းသွင်ပိူင်။ ၼႆႉပဵၼ်တၢမ်ႇဢၼ်သုင်သုတ်းၼႆ လူင်ပွင်ၸိုင်ႈထႆး ပိုၼ်ၽၢဝ်ႇဝႆႉၼင်ႇၼႆ။ သင်ဝႃႈတူဝ်ၵဝ်ႇၺႃးပူၼ်ႉပႅၼ်လူလၢႆၸိုင် တႃႇဢဝ်တၢင်းၽိတ်းၽူႈပူၼ်ႉပႅၼ်လႆႈၼၼ်ႉ ဢမ်ႇဝႃႈယူႇၼႂ်းမိူင်းႁိုဝ်ၼွၵ်ႈမိူင်း ၸဝ်ႈၵဝ်ႇလူဝ်ႇလႆႈႁဵတ်းၸွမ်းၼင်ႇပႃႈတႂ်ႈၼႆႉ ၵၢၼ်ႁၢင်ႈႁႅၼ်းၼႆႉ လမ်ႇလွင်ႈသုတ်း။ ပိူင်ပဵၼ်ၵၢၼ်လူလၢႆၼင်ႇပႃႈၼိူဝ်ၼၼ်ႉ သင်လႆႈထူပ်းလႆႈၺႃး တႃႇဢဝ်တၢင်းၽိတ်းၽူႈပူၼ်ႉပႅၼ်လႆႈၼၼ်ႉ ႁႂ်ႈယိုၼ်ယၼ်ဝႃႈ ၸဝ်ႈၵဝ်ႇဢမ်ႇႁၼ်လီ ဢမ်ႇၽွမ်ႉၸွမ်းၼႆၵမ်းလဵဝ်။ ႁႂ်ႈၵဵပ်းသိမ်းငဝ်းႁၢၵ်ႈလၵ်းထၢၼ်မၼ်းဝႆႉ။ သင်ဝႃႈလႆႈလၢတ်ႈတေႃႇၵၼ်ၼႂ်းလၢႆးၼႆၵေႃႈ ႁႂ်ႈထၢႆႇၼႃႈၾူၼ်းဝႆႉ။ သင်ဝႃႈပဵၼ်သဵင်ၵေႃႈ ႁႂ်ႈၵဵပ်းႁႂ်ႈတီႉသဵင်ၽူႈပူၼ်ႉပႅၼ်ဝႆႉ ပႃးၸဵမ်သဵင်လႄႈငဝ်းတူင်ႉ ႁႂ်ႈၵဵပ်းဝႆႉလီလီ။ သင်ဝႃႈလႆႈလၵ်းထၢၼ်သင်ဝႆႉၵေႃႈ ႁႂ်ႈၼႅတ်ႈၵႂႃႇတၢင်ႇလၢတ်ႈၸုမ်းဢၼ်တေလႆႈၸႂ်ယႂ်ႇလႆႈ။ ၼႂ်းမိူင်းႁူမ်ႈတုမ်မၢၼ်ႈ ၼႂ်းမိူင်းတႆးၸိူဝ်းၼႆႉ ႁူမ်ႈဝႃႈပႆႇပဵၼ်မိူင်းဢၼ်ပၵ်းပိူင်ႁူမ်ႇငမ်းလႆႈၵေႃႈ ၸုမ်းတူင်ႇၵူၼ်းဢၼ်ႁဵတ်းတႃႇၵူၼ်းမိူင်းတႄႉတႄႉ ယင်းမီးယူႇလႄႈ ႁႂ်ႈမေႃဢဝ်တီႈၵပ်းသိုပ်ႇ မၢႆၾူၼ်း ဢီးမေးလ် ၸိူဝ်းၼႆႉ ဝႆႉႁႂ်ႈတဵမ်ထူၼ်ႈ တႃႇလႆႈလွင်ႈၸွႆႈထႅမ်ၽွင်းထူပ်းၽေးမႃး။ တႄႇၼႆႉၵႂႃႇ ႁႂ်ႈမေႃငိူင်ႉဝႄႈလၢႆးလၢတ်ႈၸႃ လၢႆးတူင်ႉၼိုင်ႁဵတ်းသၢင်ႈ ဢၼ်တေၸၢင်ႈပူၼ်ႉပႅၼ်ၼိူဝ်သေၵေႃႉၵေႃႉၼၼ်ႉသေၵမ်း။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ႁိူဝ်ႉတူဝ်လႄႈႁိူဝ်ႉၸႂ် မၢင်လႂ်ဢွၵ်ႇၸႂ်ၶႂ်ႈယွမ်းၵၢၼ်ႉ ၵူၺ်းၵႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်း ၵုမ်းၸႂ်ႁႂ်ႈႁူႉၸၵ်းတူဝ်ၵဝ်ႇ။ တေႁဵတ်းသင်ႁႂ်ႈဝူၼ်ႉ ၶိုၼ်းၶူၼ်ႉတူၺ်းလွင်ႈလီ ထူပ်းပၼ်ႁႃလႄႈငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တင်ႈပဝ်ႉမၢႆတၢင်းယိူင်းဢၢၼ်းမႂ်ႇသေ ၶတ်းၸႂ်သႂ်ႇႁႅင်း သိုပ်ႇတေႃႇသူႈၵႂႃႇထႅင်ႈတႃႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈၵူတ်ႇထတ်းႁၢဝ်ႈႁႅင်း တီႈတၢင်းၶဝ်ႈဢွၵ်ႇဝဵင်းမိူင်းမိတ်ႈ၊ ၾႆးမႆႈပႃႇတီႈမိူင်းၶျီႇလီႇ ၵူၼ်းတၢႆမွၵ်ႈ 20 ၵေႃႉ လႄႈ ပၢႆႈၽေးထႅင်ႈ 50,000 ပၢႆ၊ ၵၢၼ်ၵႃႉၶၢႆၼႂ်းမိူင်းၶႄႇ တင်းၶူဝ်းရီးယႃး ႁွင်ႇၼမ်ၶိုၼ်ႈမႃး 25%၊ ႁူင်းၸၢၵ်ႈတီႈမိူင်းၶႄႇတႅၵ်ႇၾႆးမႆႈ ၵူၼ်းမၢတ်ႇၸဵပ်းလူႉတၢႆၸမ် 100 ၵေႃႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇ လူမ်ႉၸူမ်ၼၼ်ႉသေၵမ်း။